ၼႂ်းဝၼ်းထီႉ 5 လိူၼ်ဢေႇပရႄႇ 2013 ၼႆႉ ဢိင်ၼိူဝ်ၽူႈတၢင်တူဝ်ၸဝ်ႈႁႆႈၸဝ်ႈၼႃး ၸိုင်ႈထႆးပွတ်းႁွင်ႇ ႁူဝ်ၵူၼ်းမွၵ်ႈမိုၼ်ႇ ၵႂႃႇယိုၼ်ႈလိၵ်ႈတီႈသၽႃး လုတ်ႉတေႃႇမိူင်းတႆး တီႈဝဵင်းလူင်တူၼ်ႈတီး တုၵ်းယွၼ်းၵိုတ်းပႅတ်ႈတေႃႇၵႅတ်ႉ တၢင်းၼမ်ႉမၼ်းမဵၼ်ၶႄႇ ဢၼ်တေပိုတ်ႇၸႂ်ႉတိုဝ်းၵႂႃႇၼႂ်းလိူၼ်မေႇၼႆႉသေ ၸုမ်းႁဵတ်းၵၢၼ်တူင်ႇဝူင်းတႆးၼႂ်းၸိုင်ႈထႆးၵေႃႈ လႆႈၸတ်းပၢင်သပ်းလႅင်းၸႅင်ႈၶၢဝ်ႇ လၢတ်ႈၼႄလွင်ႈငဝ်းလၢႆး ႁၢႆႉၸႃႉလူင်ၼႂ်းမိူင်းတႆး။ ဒီပိုက်လိုင်းတွေကို ဖြတ်တော့မယ်ဆိုလို့ရှိရင် အဲ့ဒီပိုက်လိုင်းကရော ဘယ်လောက်ကြာကြာခံမလဲပေါ့နော်၊ ပြည်သူတွေက စိုးရိမ်တယ်။ ပြီးတော့ အဲ့ဒီဆား ဓာတ်ဆားကနေပြီးတော့ ဒီလိုမျိုး They just worrying about that, but တေႃႇၵႅတ်ႉလႄႈၼမ်ႉမၼ်းမဵၼ်ၶႄႇၼၼ်ႉ လုၵ်ႉဢဝ်တီႈၸႄႈမိူင်းရၶႅင်ႇ လတ်းပူၼ်ႉၸိုင်ႈတႆးပွတ်းႁွင်ႇ ၸဵတ်းၸႄႈဝဵင်း။ ၼႂ်းၸဵတ်းၸႄႈဝဵင်းၼၼ်ႉပႃး ၼမ်ႉၶမ်း၊ သႅၼ်ဝီ၊ ၼမ်ႉတူႈ၊ ၵျွၵ်ႉမႄး၊ သီႇပေႃႉ၊ ၼွင်ၶဵဝ်လႄႈ ပၢင်ဢူးလူင်။ တေႃႇၵႅတ်ႉၶႄႇၼႆႉ တၢင်းယၢဝ်းမီးမွၵ်ႈ 800 ၵီႇလူဝ်ႇမီႇတႃႇ လတ်းၽႃႇၶဝ်ႈၼႃးလိၼ်သူၼ်ႁႆႈၼႃးၵူၼ်းမိူင်းတႆးႁဝ်းမွၵ်ႈ 2000 ဢေႇၵ။ ၸဝ်ႈႁႆႈၸဝ်ႈၼႃးလႆႈလူႉသုမ်းတီႈလိၼ် လိၼ်ၵူၼ်ႇပင်းလႄႈၼမ်ႉထူမ်ႈ ၼမ်ႉလုၵ်ႉမႃးၸွမ်းႁိမ်းသၢပ်ႇမွၵ်ႈ 100 ထတ်း ၼမ်ႉလုၵ်ႉမႃးၸွမ်းႁိမ်းၽင်ႇသဵၼ်ႈတၢင်းတေႃႇၵႅတ်ႉၸိူဝ်းၼၼ်ႉသေ ၼမ်ႉၵိၼ်ဢမ်ႇလီ ထူပ်းတၢင်းယၢပ်ႇၽိုတ်ႇ ၼမ်ႉတႃႇႁဵတ်းၼႃး တႃႇသွင်ႇၼမ်ႉၼႃးၵေႃႈဢမ်ႇတဵမ်ထူၼ်ႈ။ ဒီကိစ္စကတော့ သူက တစ်မြို့နယ်နဲ့ တစ်မြို့နယ် မတူဘူးပေါ့နော်။ ဥပမာ နမ့်ခမ်းဆိုလို့ရှိရင် တရုတ်နဲ့ နီးကပ်နေတယ်။ တရုတ်နဲ့ ၼွၵ်ႈသေၼၼ်ႉ ၸဝ်ႈႁႆႈၸဝ်ႈၼႃး ၸိူဝ်းထုၵ်ႇသိမ်းတီႈလိၼ်လႄႈ သုမ်းၵႂႃႇၸိူဝ်းၼၼ်ႉၵေႃႈ လႆႈၵႃႈသႂ်ႇတႅၼ်း ဢမ်ႇၽဵင်ႇပဵင်းၵၼ်။ ၸဝ်ႈႁႆႈၸဝ်ႈၼႃးတီႈသီႇပေႃႉ လႆႈမွၵ်ႈသီႇပုၼ်ႈၼိုင်ႈပုၼ်ႈ ဢၼ်ၸဝ်ႈႁႆႈၸဝ်ႈၼႃးၼမ်ႉၶမ်းၼၼ်ႉလႆႈၵူၺ်း။ မၢင်ၸိူဝ်းယင်းဢမ်ႇလႆႈသေဢိတ်း။ တင်ႈတႄႇပီ 2011 မႃး ၸဝ်ႈႁႆႈၸဝ်ႈၼႃးၶဝ်လႆႈလူႉသုမ်း မၢၵ်ႇမႆႉမၢၵ်ႇတွၵ်ႇ တိူၵ်ႈႁႆႈလွၵ်းၼႃးတင်းၼမ်။ ၼၼ်ႉယွၼ်ႉပိူဝ်ႈတႃႇၸႂ်ႉတီႈလိၼ် ၽင်တေႃႇၵႅတ်ႉ လုၵ်ႉဢဝ်တီႈၸႄႈမိူင်းရၶႅင်ႇ လတ်းပူၼ်ႉၶဝ်ႈၼႂ်းမိူင်းတႆး တေႃႇထိုင်ၵုၼ်မိင်းမိူင်းၶႄႇ။ There is 45, 40 to 45. ၵူၺ်းၵႃႈ ပေႃးဝႃႈသၢင်ႈယဝ်ႉၼႆ တႃႇတေတႅၵ်ႇထႅင်ႈၼႆ တႃႇတေပွင်ႇထႅင်ႈၼႆ ၸိူဝ်းၼၼ်ႉ မၼ်းၵေႃႈတေလႆႈၵူဝ်ထႅင်ႈၼမ်ၼႃႇ။ ယဝ်ႉၵေႃႈ တီႈၽုၵ်ႇသွမ်ႈၼႆၵေႃႈ ၵွႆၼမ်ၼႃႇ။ ပေႃးမိူၼ်ၼၼ်ၼႆ တႃႇယူႇတႃႇၵိၼ် ၸဝ်ႈႁႆႈၸဝ်ႈၼႃးလႄႈ တင်းၵူၼ်းမိူင်းၶဝ်ၼႆႉ တေယၢပ်ႇၽိုတ်ႇထႅင်ႈၼႃႇၼႃႇ။ ၵွပ်ႈပိူဝ်ႈၼၼ်လႄႈ ၼင်ႇႁိုဝ်မၼ်းယႃႇပဵၼ်ၸိူင်ႉၼႆ ၼင်ႇႁိုဝ်မၼ်းတေပဵၼ်ၽွၼ်းလီ ၵူၼ်းမိူင်းၼႆႉထုၵ်ႇလီ လႆႈၵိုတ်းယိုတ်း ၶူင်းၵၢၼ်ၼၼ်ႉၼႆယဝ်ႉၼႆ ႁဝ်းၵေႃႈယိူင်းဢၢၼ်းႁေလႄႈ ႁဝ်းၵေႃႈဢုပ်ႇၵၼ်တင်းၸဝ်ႈႁႆႈၸဝ်ႈၼႃးႁဝ်းႁေ တင်းမုၵ်ႉၸုမ်းတႆးႁဝ်း ၵူႈတီႈၵူႈလႅၼ်ၼႆႉ ႁဝ်းၵေႃႈမႃးႁူမ်ႈၵၼ်ၼႆၵေႃႈ ႁႂ်ႈဢွၵ်ႇထလႅင်ၶၢဝ်ႇ ႁဵတ်းပၢင်ဢၼ်ၼႆႉ။ လိူဝ်သေၼၼ်ႉ ၸုမ်းႁဵတ်းၵၢၼ်တူင်ႇဝူင်းတႆးၼႂ်းၸိုင်ႈထႆးၵေႃႈ လႆႈဢဝ်ၽိုၼ်လိၵ်ႈၵႂႃႇတၢင်ႇတီႈ Consulate General of the People's Republic of China ၵုင်းသုၼ်ၶႄႇ ၵူၺ်းၵႃႈဢမ်ႇမီးတိုဝ်ႉတၢင်းလႆႈၶဝ်ႈၵႂႃႇတၢင်ႇၵမ်းသိုဝ်ႈ။ ယွၼ်ႉၼၼ် လႆႈၽၢၵ်ႇတီႈၸဝ်ႈၼႃႈတီႈတမ်းရူတ်ႇထႆးၶဝ် ၶဝ်ႈၵႂႃႇၵူၺ်း။